ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ဢဝ်ၶၢဝ်ႇလီမႃးၽၢၵ်ႇတွၼ်ႈပၼ်ပီႈၼွင်ႉတႆးၼႆႉၶႃႈၼႃႈ။ ဢၼ်ၼႆႉၵေႃႈ ၵူၼ်းႁိမ်ၵၼ်ၶဝ်ႈၵႂႃႇတၢင်းၼႂ်းၼႆႉၶႃႈၼႃႈ။ ၸိုဝ်ႈဝႃႈ လၢၼ်ႉမတၢမ်ႇမုၵ်ႉ ၸေႇပႅၼ်ႇ ၸင်ႇဝတ်ႇၵဵင်းမႆႇ ဢမ်းၽိူဝ်းသႃလၽီးၼႆႉၶႃႈဝႃႈၼေႃႈ ၵူႈၵေႃႉၼေႃႈ။ တီႈၶဝ်လူး ၵူၼ်းႁိမ်ၵၼ်ၶဝ်ႈၼႆႉၶႃႈ ၵူၼ်းၼပ်ႉႁူဝ်ႁဵင်ႁူဝ်မိုၼ်ႇမၼ်းၼႆႉၶႃႈၼေႃႈ။ တီႈလူး ၵူၼ်းထဝ်ႈၵူၼ်းၼုမ်ႇၶႃႈၼေႃႈ။ ၶဝ်ၵေႃႈသိုဝ်ႉသိၼ်ၶႃႉ ၶဝ်ၵေႃႈဢဝ်သိၼ်ၶႃႉၼႆႉၶႃႈဝႃႈ ပိူၼ်ႈၸတ်းပူဝ်းပဵၼ်လွပ်ႈလွပ်ႈၶႃႈၼႃႈ တူၺ်းၶႃႈလူး။ ၽၵ်းတူၼမ်ႉပႆႇပိုတ်ႇၶႃႈ ပေႃးယိုၼ်ႈၶဝ်ႈမႃးၶႃႈၼၼ်ႉ ဢၢတ်ႇၶမ်ၽွင်ၶဝ်ႈၵၢၼ်းၶဝ်ႈ ၶမ်ၽွင်ၼွၼ်းၶဝ်ႈ ၶမ်ၽွင်လႅၼ်ၶဝ်ႈၼႃႈ။ လၢႆးၽႂ်လၢႆးမၼ်းၼႃႈ တင်းထူင်တင်းပိူဝ်ႉၼႃႈ။ မိူဝ်ႈၸွင်ႇတေယဵပ်ႇၵၼ်ၼႆႉ မိူဝ်ႈၶႃႈၼေႃႈ ၵူၼ်းၼမ်ပဵၼ်ၼၼ်ႉၼႆၶႃႈၼႃႈ။ မၢင်ၵေႃႉၵေႃႈဢဝ်ၵႂႃႇၶၢႆ မၢင်ၵေႃႉၵေႃႈဢဝ်ၵႂႃႇသိုဝ်ႉၵႂႃႇၸႂ်ႉၵႂႃႇတိုဝ်းၸိူင်ႉၼႆၶႃႈၼႃႈ။ တူၺ်းလူး လူဝ်ႇပိူင်ႇၺႃႇ ပီႈၼွင်ႉတႆး လႆႈၼႅၼ်ႈတႃၸႂ်ၼေႃႈ။ လႃႇ တႃၶၼ်ပေႃးပေႃးၶႃႈၼႃႈ။ ဝႃႈလွင်ႈထဝ်ႈသိုဝ်ႈၽႃႈၼႆၶႃႈၼႃႈ ၵႃႈၶၼ် 1 ဝၢတ်ႇ 2 ဝၢတ်ႇ သိုဝ်ႉၶူဝ်းၸိူင်ႉၼႆၶႃႈၼႃႈ 1 ပျႃး 2 ပျႃးၸိူင်ႉၼႆၶႃႈၼႃႈ။ မၢင်ၵေႃႉၵေႃႈဢဝ်ၵႂႃႇၶၢႆတေႃႇ မၢင်ၵေႃႉၵေႃႈဢဝ်ၵႂႃႇၸႂ်ႉတိုဝ်းၸိူင်ႉၼႆၶႃႈၼႃႈ။ ၸဵင်ႇၶႅပ်းတိၼ်ၸိူင်ႉၼႆၶႃႈ ၼိုင်ႈၵူႈ 1 ဝၢတ်ႇၶဝ်ၼႃႈ။ လူဝ်ႇတူၺ်းလူး ၸႃႉလီလၢႆလၢႆၶႃႈၼႃႈ။ ယိပ်းပၼ်လႄႈၵေႃႈ 1 ဝၢတ်ႇၶဝ်ၼႃႈ။ လူဝ်ႇတူၺ်းလူး ဢမ်ႇႁိမ်ၵၼ်တၢႆၶႃႈၼၼ်ႉ။ လူဝ်ႇဝႆႉၼေႃႈ။ ၸိုဝ်ႈဝႃႈ လၢၼ်ႉမတၢမ်ႇမုၵ်ႉ ၸင်ႇဝတ်ႇၵဵင်းမႆႇၼႆႉၶႃႈၼႃႈ။ ပိူၼ်ႈ သိၼ်ၶႃႉပိူၼ်ႈမႃးၸၢၵ်ႇ ၸေႇပႅၼ်ႇၼႆႉၶႃႈၼေႃႈ။ ၼႆႉၶႃႈ ပိူၼ်ႈဢဝ်သိၼ်ၶႃႉမႃးၸၢၵ်ႇ ၸေႇပႅၼ်ႇၼႆႉၵေႃႈ ပိူၼ်ႈမႃးလူတ်းရႃးၶႃး ၸိူင်ႉၼႆၶႃႈၼႃႈ တီႈမၼ်းပဵၼ်မိုဝ်းသွင်ၶႃႈၼေႃႈ တီႈမၼ်းပိူၼ်ႈၸႂ်ႉ ပိူၼ်ႈဢမ်ႇတေႃႇယဝ်ႉ ပိူၼ်ႈႁဵတ်းမႃးႁိုင်ယဝ်ႉ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇလီၶႃႈၼေႃႈ။